ၼၢင်း မိူဝ်ႈၼႆႉၸဝ်ႈမႃး ဝႃႈၼႆၵေႃႈ ႁႅၼ်းၶဝ်ႈသွမ်း ႁူမ်ႈႁွမ်းၶဝ်ႈမုၼ်းၼမ်ၵၼ် လႅမ်တဵၼ်းတႆႈ ၵေႃႈမႆႈသႃႇထုသူး တိူင်ႇထိုင်ႁွတ်ႈပႃးႁဝ်း။ ပေႃးဝၢႆးၵၢင်ၶမ်ႈ လပ်းသိင်ႇ ဝၼ်းလိင်ႇလပ်း ဢမ်ႇႁိူဝ်ႈ ၶိင်ႇမိူဝ်ႈၽွင်းၶမ်ႈ ဝႃႈၼႆၵေႃႈ လီတေႃႇမႄးလၢႆ ၶႅမ်ႇၼမ်ႉသွမ်း ၵႂၢမ်းတၢင်း မွၵ်ႇမႂ်ႇမႂ်ႇသေ တႆႈတဵၼ်း ထွင်ႇလႅင်းႁိူဝ်းပဵဝ်ငဝ်း။ လဝ်ႈဝႃႈ ႁၵ်ႉမႄႈပီႈလီဝႆႈၼၵ်း လွင်ႈၶဝ်ႈလွင်ႈၽၵ်းၵေႃႈ တူၺ်းႁႂ်ႈၵိုင်ႇတၢၼ်ႇ မေႃႈဢိၵ်ႇပၢၼ်ႇ ပေႇဝႆႉလုၵ်ႈၵူၵ်းၶႆႈလမ် ပေႇဝႆႉလုၵ်ႈၵူၵ်းၶႆႈလမ် ၼႆၼႃႇ။ မဵဝ်းသင်လီၵိၼ် ၽၵ်းသင်မီးဝီႇတႃႇဝိၼ်ႇ ပၼ်လႆႈၵိၼ်လိၼ်လၢႆ ၸၢႆးယိင်းၵႂၢင်ႈၵိင်ႇ မိူဝ်ႈႁဝ်းၵေႃႈပဵၼ်ပီႈ မီးပုၼ်ႈၽွၼ်းႁၢပ်ႇၵၢၼ်ဝႆႉတင်းၼမ်ၼႆၼေႃႈ။ ယၢမ်းၵိၼ်ၼိူဝ်ႉပႃၵေႃႈ တူၺ်းၵၢင်တူၺ်းလုမ်ႈ ၵေႃႈလုင်းတၢႆလႄႈ ႁႃၵၢပ်ႈထူပ်း သုၵ်ႈၺႃးၵၢင်ၶမ်ႈမႃးၵေႃႈ မၢင်ပွၵ်ႈ လုၵ်ႈႁၢႆႉလူၼ်ႉၼႃႇ ယႃႇလႃႇ ၵႂၢမ်းလၢတ်ႈၸႃႉတေႃႇလုၵ်ႈ ထုၵ်ႇလႆႈ မႄးလၢတ်ႈပၼ် တီႈမႅၼ်ႈတီႈၽိတ်း ယႃႇႁိုတ်ႉထႃႈသဵင်မေႃး။ ပေႃးမိူဝ်ႈၼႂ်ၸဝ်ႉၶဝ် လုၵ်ႉမိူဝ်းၶိုၼ်ႈႁဵၼ်း လဵၼ်ႈၸွမ်းၵေႃႉၸွမ်းသေ သူၵေႃႈပဵၼ်မႄႈလီ လႆႈၵဵမ်းသၵ်းလွႆ ၸွႆႈတူၺ်းသိူဝ်ႈၶူဝ်း လုၵ်ႈၽုင်ယဵပ်ႉႁွႆႈသိင်ႇ သေၵွႆႈမႄးယင်တႃႇၼႃႇၼေႃႈ။ ဝၢင်းသူဢၼ်ဢဝ်လုၵ်ႈၵဝ်ႇ လပ်းၼွၼ်း သွၼ်းသွၼ်းၶိုၼ်းလဵင်ႉ ၼၢႆးမိူင်းလူင် ယၢမ်းၶမ်ႈၼႆႉၵေႃႈ ၸၢႆးႁၵ်ႉပႆႁႅင်းၼွၼ်း တူၵ်းၼႂ်းၵႄႈႁိူၼ်းၼႃႈလင်ၼႆၼေႃႈ။ သင်ဢဝ်ဝႃႈ ၽွင်းမိူဝ်ႈဢၼ်လုၵ်ႈလမ် ဝူၼ်ႉၶပ်ႉဝႃႈၵေႃႈ ယိၼ်းယုင်ႈယုင်ႈၸီႈ ၸုပ်ႇၶူပ်းလုၵ်ႈသွင်ႁႃႉ။ ၵၢင်ပၼ်သုမ်းသုမ်ႇ ႁႂ်ႈၵုမ်ႇသေၵူႈၵေႃႉ ၼင်ႇဝႃႈ ၸွႆႈမႅတ်ႉတႃႇ တွမ်တီႈဢူၵ်းလုၵ်ႈလၢင်းယဝ်ႉ မႄႈႁၵ်ႉၸႂ် ၸွင်ႇတေမွႆႈၼွၼ်းဝႃႈ။ ပႃးႁူႉႁဝ်းၵေႃႈ ၽူဝ်ႁၵ်ႉၼၢင်း ဢၢပ်ႈဝၢင်းပုၼ်ႈၽွၼ်းတႃႇ ဝၼ်းလုၵ်ႈလၢင်းသၢင်ႈပုၵ်ႉပွင် ယၢမ်းမိူဝ်ႈႁဝ်းပႆႇၶိုၼ်း ၶွပ်ႈတူၵ်းထွင်ႇ ၼႆၼႃႇ ၼႆၼႃႇၼေႃႈ။ ၸဵမ်တီႈႁိမ်းႁိူၼ်းႁိမ်းယေး သိမ်းသေပၼ်ႇၽူႈ သဵတ်ႈထူႇလူႇလွမ် ၸေးၸေး မႄးၸၢႆးႁၵ်ႉ ယႃႇပွႆႇပၼ်ၼႃႈႁိူၼ်း ၶၢင်ႈႁိူၼ်းဢွၼ်ႇႁဝ်း ႁူၵ်းႁၢမ်းမႃးမွင် တွင်းၼႃႈ တွင်းၼႃႈ မႄႈႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းမႃးလၢတ်ႈပၼ်ၼႃႈၼၢင်း။ တွင်းၼႃႈ တွင်းၼႃႈ မီးႁဝ်းလဝ်ႈ မိူဝ်ႈႁဝ်းသင်ႇၵႂၢမ်းလၢတ်ႈပၼ်ၼႃႈၼၢင်း။ ယၢမ်းမိူဝ်ႈ မိူဝ်ႈၵႂႃႇၸၢႆးၵၢၼ် လၢတ်ႈၼႄတေႃႇ ၸိူဝ်းပေႃႈၵႃႉၵုၼ်ၸင်း ယႃႇၼင်ႈယႃႇသဵတ်ႇၼႂ်းၶေႃးသေ လိူင်ႈပိူၼ်ႈသေယဝ်ႉ ၵႂၢမ်းယွၵ်ႇယိပ်းယုၵ်ႉယိပ်းယုၵ်ႉသေဝၢင်း။ ၼၢင်းဢိူၺ်း ၵူဝ်ပိူၼ်ႈၼႄသေ ၵႂၢမ်းယွႆႈၵွႆဢလၢင်း ႁိတ်းၽုင်ၵုင်ႇသေလႄႈ ပေၵႆႉလဝ်ႈယဝ်ႉ ၽႅဝ်လဵၼ်ႈႁိူၼ်းတႂ်ႈႁိူၼ်း ၼိူဝ်ၼၼ်ႉၼႃႇ ၼၼ်ႉၼႃႇ။ သင်ဝႃႈ လီၶေႃႈယုမ်ႇ လီယုမ်ႇ ႁဵတ်းႁႂ်ႈႁၢႆလၢႆ တွင်းမၢႆသင်ၵမ်း ၶမ်းမႄႈၵေႃႈ ႁဝ်းႁပ်ႉယႃႈၼူၵ်ႇ ဢမ်ႇတၢပ်ႈတူၵ်း သူၵေႃႈ ပေႃးႁူႉသုတ်းၼႃႇလႄႈ။ ၸိူဝ်းၸႃႉလၢင်းလုၵ်ႈတုၵ်ႉမႆႈ ၶႂ်ႈလႆႈငိုၼ်းၵေႃႈ ပၼ်ၽွင် ပၼ်ၵူႈဝၼ်း ၵူႈဝၼ်း ၼွင်ႉပီႈပေႇထႃႇမူဝ်း လႃႇသဵင်ႇပၼ် လႃႇသဵင်ႇပၼ်။ လွင်ႈလွႆငိုၼ်းၸႂ်ႉငိုၼ်းၸၢႆႇ တၢင်းၽၢႆႇၶူဝ်ၵေႃႈ ႁၵ်ႉမႄႈပီႈ ဢမ်ႇသမ်ႉယူႇလႄႈ တီႈသိုဝ်ႈႁဝ်းၵေႃႈ ႁႃလႆႈမႃးယဝ်ႉတႄႉ သူင်ႇပၼ်ၵူႈၶိုၼ်းဝၼ်း။ မၼ်းၼႃႇ တိုၵ်ႉတူၵ်းပဵၼ်ၽွင် ၸဝ်ႈလွင်ႈလႄႈ ယၢၼ်သိူင်ႇၼၢင်း ယွၼ်ႉတၢင်းတွၼ်ႈငိုၼ်းလႄႈၶမ်း ပိတ်ႉတမ်ယုပ်ႈယဵပ်ႈ ဢၢၼ်ႇ ယၢၼ်လုၵ်ႈမေးႁၵ်ႉမႃးႁိုင် မၢင်ပွၵ်ႈပေႃးမိူၼ် ၸုၵ်းၸိူဝ်းၸိူဝ်း မိူင်းတႄႉ။ သင်ဝႃႈ ဝၼ်းၼိုင်ႈ ႁႃလႆႈငိုၼ်း ဢမ်ႇၵမ်တဵမ်တဵင်ပေႃး လဝ်ႈၶျေႃးၵေႃႈ မီးႁၵ်ႉၸႂ် ဢဝ်ၸၢင်ႈၶိုၼ်း ပွၵ်ႈမိူဝ်းထိုင်ဝႃႈၼေႃႈ။ သဵင်မႄႈႁဝ်းၸၢႆး ပီႈၸႂ်မၼ်ႈၵိုမ်းဝႆႉ ပႄႇၵႂၢမ်းၵိုင်ႇၶွၼ်ႇ ယွၼ်ႉၵႂၢမ်းပိူၼ်ႈမႃး ဢုပ်ႇၶၢႆသိုဝ်ႈႁဝ်းၸၢႆး။ ပေႃးတႄႇၸွမ်းယုမ်ႇၸုမ်းမူႇ ပိူၼ်ႈၶႂ်ႈယႃႉသေယုင်ႈၵဝ်း လွင်ႈႁဝ်းၼၼ်ႉ မၼ်းမဝ်ပဵၼ်လွင်ႈပဵၼ်လၢႆး။ သႃႇယႃႇၵေႃႈ ဢဝ်ပုၼ်ႈၽွၼ်း တွၼ်ႈငိုၼ်းၶဝ်ႈၶမ်း၊ ၼွင်ႉတမ်းသဵၼ်ႈၸႂ်ၵေႃႈ ဢဝ်ပုၼ်ႈၽွၼ်း တွၼ်ႈတၢင်းလုၵ်ႈလၢင်း လႄႈ ၼႂ်းၼႃႈႁိူၼ်း ႁႂ်ႈၵုမ်းလူမ် သေၵူႈမဵဝ်းဢၼ်ၼႃႇ သေၵူႈမဵဝ်းဢၼ် လႄႈၼႃႇ လႄႈၼႃႇၼေႃႈ။ သူပ်းလီၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈ သူပ်းဢူၼ်ႈသဵင်ဢွၼ်ႇ ဢမ်ႇႁွၼ်ႇၸႂ်လမ် သူပ်းလီသဵင်ဝၢၼ် ၶၢၼ်ႉၵမ်းလႂ်ၵေႃႈလီထွမ်ႇ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း သူပ်းယဵၼ်ၵႂၢမ်းငႄႈ ပေႃႈမႄႈႁၵ်ႉတွၼ်ႈၸႂ် သူပ်းၸၢင်ႈယေႃး ၶေႃးၵိၼ်ဢိမ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ မိူင်းထႆး မိူင်းတႆး မိူင်းၶႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်းမဝ်ႇၵႃး ၵဵဝ်ႇၸၢၵ်ႇၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွမ်ႇ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉႁူင်းပွႆႇသဵင် ဝႅပ်ႉသၢႆႉၸရေးပၢၼ်ၵဝ်ႇ ၼႃႈယူႇထုပ်ႉပၢၼ်ၵဝ်ႇ PANKAO တၢင်းၼႃႈယူႇထုပ်ႉ ထွမ်ႇယိၼ်းလႄႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ယဝ်ႉၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး တေႃႇၵၼ်လၢတ်ႈ ၵႂၢမ်းတႆး တေႃႇၵၼ်ထွမ်ႇ ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် တီႈမၼ်းပဵၼ်ပိတ်ႉၸေး တီႈမီးတၢင်းဢယေးယႂ်ႇ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉၵေႃႈ ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ဢမ်ႇဝႃႈၽႃႇသႃႇ ၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈမီးတၢင်းယဵၼ်ငႄႈ ပဵၼ်ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆးယဝ်ႉ မေႃသိုပ်ႇသၢၼ် တိုဝ်းၵမ် လွင်ႈၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်မဝ်ႇၵႃး ၵဵဝ်ႇၸႃႇထွမ်ႇယိၼ်း ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸၢတ်ႈသႅင်တႆးႁဝ်းၶႃႈ လွင်ႈႁႆႈလွင်ႈတိုင်ႇ တႃႇတီႈတေလေႃႇမူၼ်ႈတူၼ်ႈၸႂ် ပၼ်တၢင်းမူၼ်ႈပျေႃႇ တၢင်းယုမ်ႉတၢင်းၶူဝ် ၶွင်လုၵ်ႈလၢၼ်ပီႈၼွင်ႉတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃထွမ်ႇၵႂၢမ်းတႆး မေႃဢုပ်ႇၵႂၢမ်းတႆး မေႃႁႆႈမေႃတိုင်ႈ လွင်ႈလေႃႇမုၼ်တူၼ်ႈၸႂ် ပၼ်ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သြႃႇ သြႃႇ မႂ်းတေသႂ်ႇသင်။ သႂ်ႇမူၵ်ႉၵွႆး။ ၵဝ်တေၵေႃႈသႂ်ႇ တၢမ်မႃးလႄႈ။ ၵွႆးၶီႈမႂ်း။ ၵဝ်တေၵေႃႈမဝ်းလႄႈ။ ႁေး ပိူတ်ႇဢဝ်ၼႃႈ ပိူတ်ႇဢဝ်ၼႃႈ ပိူတ်ႇဢဝ်။ ဢႃႇယႃႇယႃႇ ၽႃႇမႃးလႄႈ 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 ၽႃႇမႃးလႄႈ။ တၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းႁႂ်ႈမေႃၵၼ်၊ ပိူၼ်ႈပွႆႇႁႂ်ႈႁဝ်းႁႂ်ႈၶိုတ်းၵၼ်၊ လွင်ႈတေႃႇလႄႈလွင်ႈလွင်ႈ ၼႆႉၸွင်ႇသူၸွမ်း။ မၼ်းပဵၼ်ဢၼ်ၵဝ်ႇ ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယမ်ၸႂ်။ ၸီႉၸႂ်မၢၵ်ႇၵိူဝ် လုၵ်ႈမေးၶဝ်ဢမ်ႇတူၺ်း၊ ၶူဝ်းႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ႈတႄႉ၊ ၶၢႆၵူဝ်ဢမ်ႇၵႃး သမ်ႉတင်းၶၢႆပႃးထူ။ ၼႃႈၼႆႉသေလၢႆ ၼၢင်းဢီႈဝႃႈယႃႇၶၢႆ၊ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ႈတႄႉ ၼႆႉဢမ်ႇလဵၼ်ႈသေဢိတ်းယဝ်ႉ ၶိူဝ်းႁဝ်းတႆးႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ်၊ ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ်၊ ယႃႈၶိၼ်လႄႈယႃႈမဝ်း ၼႆႉဢမ်ႇလီလဵၼ်ႈၵဝ်။ မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ၊ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်ၼမ်၊ လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၵိၼ်။ ၶူဝ်းၶမ်းသိုဝ်ႉသေလၢႆ ပေႃႈသင်ႇဝႃႈယႃႇၶၢႆ၊ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်းၵႄႈ။ ၼႆႉဢမ်ႇလီပဵၼ်သေလဵဝ် ၶိူဝ်းႁဝ်းတႆးႁဝ်းတင်းလၢႆ။ ၵႆႇ မူ ပႆ ၽႃႇမႃႇလႄႇ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းႁႂ်ႈမေႃၵၼ်၊ ပိူၼ်ႈပွႆႇႁႂ်ႈႁဝ်းႁႂ်ႈၽိတ်းၵၼ်၊ လွင်ႈတေႃႇလႄႈလွင်ႈလွင်ႈ ၼႆႉၸွင်ႇသူၸွမ်း။ မၼ်းပဵၼ်ဢၼ်ၵဝ်ႇ ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယၢပ်ႇၸႂ်။ ၶီၸႂ်မၢင်ၸိူဝ်း လုၵ်ႈမေးၶဝ်ဢမ်ႇတူၺ်း၊ ၶူဝ်းႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ႈတႄႉ၊ ၶၢႆၵူဝ်ဢမ်ႇၵႃး သမ်ႉတင်းၶၢႆပႃးထူ။ ၼႃႈၼႆႉသေလၢႆ ၼၢင်းဢီႈဝႃႈယႃႇၶၢႆ၊ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ႈတႄႉ။ ၼႆႉဢမ်ႇလီပဵၼ်သေလဵဝ် တႆးႁဝ်းၶိူဝ်းႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈ တင်းလၢႆ ၼွၼ်းမိူဝ်းတၢင်ႇႁူဝ် ၶွပ်ႈၶိုၼ်းဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ် ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ် ယႃႈၽိၼ်ႇလႄႈယႃႈမဝ်း ၼႆႉဢမ်ႇလီလဵၼ်ႈၵဝ် မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ၊ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်ၼမ်၊ လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၵိၼ်၊ ၶူဝ်းၶမ်းသိုဝ်ႉသေလႃႈ မႄႈသင်ႇဝႃႈယႃႇၶၢႆ၊ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်ႇၵႄႇ ၼႆႉဢမ်ႇလီပဵၼ်သေဢိတ်းယဝ်ႉ ၶိူဝ်းႁဝ်းတႆးႁဝ်းတင်းလၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း၊ ယေႃးမိုဝ်းၶိုၼ်ႈတၢင်ႇ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇယႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပီႈၼွင်ႉဢမျႃး ၽူႈထွမ်ႇငိၼ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ် တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipanko.com လႄႈ တၢင်းၼႃႈယူႇထုပ်ႉ ပၢၼ်ၵဝ်ႇ PANKAO ၶႃႈ ပၢၼ်ၵဝ်ႇ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် လႄႈ ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ပႅၵ်ႇသမ်ႉဝႃႈ ႁဝ်းလႆႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇပီႈၸေး လုၵ်ႈၼၢင်းၼၢင်းမေးမႃးၼႆၵေႃႈ ယႃႇပေလႆႈလိုမ်းၼေႃႈ လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၵဝ်ၵေႃႈ ယႃႇပေပႅတ်ႈၶႃႈ။ မႂ်ႇဢၼ်ဝႃႈၼၼ်ႉၵေႃႈ လူဝ်ႇသိုပ်ႇႁဵၼ်းႁူႉၵၼ်ၵႂႃႇ ဝၼ်းတႃႇမိူဝ်းၼႃႈ တႃႇႁဝ်းတေယူႇၼႂ်းၵမ်ႇၽႃႇလေႃးၵ ဢၼ်လႂ်ၵျႃႉ ဢၼ်လႂ်တေၶႅၼ်ႇလူင်လႅၼ်ႇ ႁဵတ်းႁႂ်ႈယုၵ်ႉယွင်ႈတၢင်းပဵၼ်ယူႇၶိူဝ်းတႆးႁဝ်း ၸွႆႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းလႆႈထွမ်ႇငိၼ်းၸွမ်းၵၼ်ၵႂႃႇ ၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း လႆႈႁွင်ႉဝႆႉ ၽၢၵ်ႇတွၼ်ႈဝႆႉပၼ်ၸိူဝ်ႉၶိူဝ်းတႆးႁဝ်းဝႃႈ ပၢင်လွင်ႈ ပီႈၼွင်ႉႁဝ်းၶႃႈ ဢမ်ႇမီးၽႂ် လႆႈပဵၼ်သထေးလူင် ၵွပ်ႈပိူဝ်ႈပၢင်တေႃႇပၢင်လွင်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈယူႇယၢၼ်ၵႆ ပၢင်တေႃႇပၢင်လွင်ႈၵၼ်ၼႆလႄႈ လႆႈထွမ်ႇငိၼ်းၸွမ်းယဝ်ႉၵေႃႈ ၶုၵ်းၶူၼ်ႉဝူၼ်ႉတူၺ်းဝႃႈ တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ဢမ်ႇမီးၽႂ်လႆႈပဵၼ်သထေးလူင် ၵွပ်ႈပိူဝ်ႈဝႃႈ လႅၼ်ႈၶဝ်ႈပၢင်တေႃႇပၢင်လွင်ႈယူႇတႃႇသေႇ ဢမ်ႇမီးၽႂ်ၶႃႈ ၼႂ်းၶူင်းၵၢင်ၵမ်ႇၽႃႇလေႃးၵ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ၶိူဝ်းတႆးႁဝ်းၶႃႈ တေယုၵ်ႉယွင်ႈတၢင်းပဵၼ်ယူႇ တေလီတေၵျႃႉ ဢမ်ႇဝႃႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ် ၵူၼ်းလႂ် လုၵ်ႈလၢၼ်ၽႂ်လႂ် ငိူင်ႉဝႄႈ ဢမ်ႇလႆႈၵႂႃႇသုၵ်ႉယုင်ႈ ၵဵဝ်ႇလူၺ်ႈလွင်ႈပၢင်တေႃႇပၢင်လွင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ မီးတႃႁိူၼ်းတႃယေးၵေႃႈ ၼႃႈႁိူၼ်းတႃယေး မီးတၢင်းမူၼ်ႈပျေႃႇ သႃႇယႃႇသိူဝ်းၸႂ် ဢမ်ႇလႆႈမေႃးမေးၵၼ် ဢမ်ႇလႆႈမၢပ်ႇမႂ် ဢမ်ႇလႆႈငိတ်ႈဢဝ် ပိတ်ႉၸေးငိုၼ်းၶမ်းတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ လွင်ႈပၢင်တေႃႇပၢင်လွင်ႈ ဢၼ်ဝႃႈၼၼ်ႉၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ မွင်းၵေႃႉၶႃႈ ၵၢမ်ႇႁၢႆႉၼႃႇလႄႈ ၵိူတ်ႇပဵၼ်ၵူၼ်းမႃး ဢမ်ႇလႆႈယူႇၸွမ်းပေႃႈၸွမ်းမႄႈ ဢမ်ႇလႆႈယူႇၵၢၼ်ယူႇၵျွင်းသေလႄႈ မႃးၺႃးပိူၼ်ႈတိုၵ်းသူၼ်း သူၼ်းဢဝ်ၵႂႃႇယူႇၼႂ်းပၢင်သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႇယႃႇ ၵႂႃႇၵွင်မဝ်းယူႇၼႂ်းလွင်ႈပၢင်တေႃႇပၢင်လွင်ႈသေလႄႈ ႁဵတ်းဢီႈသင်ၵေႃႈ ပဵၼ်ဢၼ်လူႉဢၼ်သုမ်းၶႃႈ။ မီးၼႃႈႁိူၼ်းတႃယေးၵေႃႈ လႆႈပဵၼ်ႁၢင်ႈပဵၼ်မၢႆႈ လႆႈတႅၵ်ႇယၢႆႈတေႃႇၵၼ်သေလႄႈ ယူႇတီႈလႂ်ၵေႃႈ ဢမ်ႇပဵၼ်တီႈၶီ တီႈလႂ်ၵေႃႈ ဢမ်ႇပဵၼ်ၵွၼ်ႈသေလႄႈ ႁဵတ်းၵႂႃႇႁဵတ်းမႃး ပၢၼ်ၵူၼ်းၵေႃႈ လႆႈသုမ်းလၢႆလၢႆ။ ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်တီႈဝႆႈၼႃႈ ၵူမ်ႈၵွမ်ႈၼွမ်းဝႆႈ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းဢၼ်ဝႃႈၼၼ်ႉ သႃႇသၼႃႇပၼ်တၢင်း တဵတ်ႈယဵၼ် ၵတ်းယဵၼ် ၶိုၼ်ႈယႂ်ႇ ၸၢတ်ႈၼႆႉၸၢတ်ႈၼႃႈ ၼၼ်ႉၶႃႈယဝ်ႉ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်ယွၼ်းပိုၼ်ၽႄႈၼႄပၼ် ပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်းၶႃႈ။ ၸိူဝ်းၸမ်ပႆႇလႆႈသျႄး ယွၼ်းတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဢွၼ်တၢင်းသုတ်းၵေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၶႃႈ ၼင်ႇတီႈလႆႈပိုၼ်ၽၢဝ်ႇ လႆႈမွၵ်ႇလၢတ်ႈၵႂႃႇမိူဝ်ႈဝႃး ပၢင်ပွႆးၵိၼ်ယႂ်ႇတၢၼ်းလူင်ၶႃႈ တႃႇတီႈတေလူႇသင်ႇၵၢၼ်းၵမ်ဝႃႇလႄႈ လူႇတဵၼ်းၶဝ်ႈဝႃႇ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ၼႂ်းလိူၼ်ႁူၺ်ႈထီႉ 7 လိူၼ်တေမႃး တီႈပီႈၼွင်ႉႁဝ်းၶႃႈ လႆႈဢဝ်ၵႂႃႇႁူမ်ႈႁွမ်းပွင်ၵၼ်ယဝ်ႉ ပေႃးၼႃႇမၸိုဝ်ႈသဵင် ဝုတ်ႉထုငိုၼ်း မႃးႁွတ်ႈၽႅဝ်ၶၢဝ်း ပေႃးၸေးလေး တေမႃးလူႇၽတ်းႁေႃးသေလႄႈ ပတ်ႉတႃႇသႃႇထု ဢၼုမေႃးတၼႃႇ ႁႂ်ႈတေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် လႆႈတႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉႁဝ်းၶႃႈ ၼမ်ၼမ်ဢေႇဢေႇ ဢဝ်ၵမ်ၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇၸေႇတၼႃႇၼၼ်ႉ ၼင်ႇႁိုဝ် ၵူၼ်းၼႂ်းၵမ်ႇၽႃႇလေႃးၵႃႉ လုၵ်ႈလၢၼ်ပီႈၼွင်ႉတႆး မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈပွင်ၵၢၼ်လီၵွင်မူႇၵုသူဝ်ႇ ဢမ်ႇလႆႈသၢင်ႈပႃႇရမီႇ တႃႇၼပႃႇရမီႇ ၼႂ်းပၢၼ်ၵူၼ်းၼႆလႄႈ ၵုမ်ႇလူၺ်ႈသုၵ်ႉယုင်ႈလွင်ႈၼႃႈၵၢၼ် ဢမ်ႇမီးၽွင်းယၢမ်း ပေႃႈလဵင်ႉမႄႈလဵင်ႉ ၼႃႈၵၢၼ်ပိူၼ်ႈပၼ် လိုဝ်ႈၵိုတ်းႁေဢိတ်း ၸႃႉၸိူဝ်းၼႆႉ ၼင်ႇႁိုဝ်တေလႆႈမီးၽွင်းယၢမ်း သၢင်ႈပႃႇရမီႇၼႂ်းပၢၼ်ၵူၼ်း ဢၵျူဝ်းၼမ်ႉတွၼ်း လႆလူႇတဵၼ်းၶဝ်ႈဝႃႇ ၵေႃႈပွင်ႇဝႃႈ လႆလူႇတၢင်းႁိူဝ်ႈႁိူင်းပိူင်သႂ်ၶႃႈ။ တႃႇတူဝ်ႁဝ်း လုၵ်ႈလၢင်းႁဝ်းၼႆႉ ပိင်ႇၺႃႇၺၢၼ်ႇ တေႁိူဝ်ႈႁိူင်းပိူင်သႂ် တၢင်းလႅတ်းသႅဝ်း တေၸွမ်းမႃး ၵွပ်ႈပိူဝ်ႈတၢင်းႁိူဝ်ႈႁိူင်းပိူင်သႂ် လႆလူႇဝႆႉၼႂ်းသႃႇသၼႃႇ။ တႃႇႁဝ်းလႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း တၢင်းၼုင်ႈတၢင်းဝႆ တၢင်းၵိၼ်တၢင်းယမ်ႉ တေဢဝ်ၼႆႉၵႂႃႇၼႃႈ တေၸဵဝ်းလႆႈတဵမ်ထူၼ်ႈ ၸေးၸုင်ႇၼၼ်ႉယဝ်ႉ။ ထိုင်လႆႈၸၵ်းၸုင်ဢဝ် ႁႂ်ႈပီႈၼွင်ႉႁဝ်းၶႃႈ လႆႈပွင်ၵၢၼ်လီၵွင်မူႇၵုသူဝ်ႇ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၸွမ်းၵူၼ်းဢမျႃးတင်းၼမ်ၶႃႈ။ ယဝ်ႉပၢႆပေႃးလႆႈလူႇတူၼ်ႈငိုၼ်း မိူၼ်ၼင်ႇႁဝ်းလႆႈၽုၵ်ႇသွမ်ႈတူၼ်ႈငိုၼ်းဝႆႉ တႃႇတီႈတေႁဝ်းပဵၼ်ၵူၼ်းမုၼ်းပဵၼ်ႁၢင်ႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ႁဝ်းႁဵတ်းဝႆႉထႃႈ ဝၼ်းမိူဝ်းၼႃႈ ႁဝ်းတၵ်းတေလႆႈၸၢမ်း ၽွၼ်းလီၵုသူဝ်ႇ တီႈႁဝ်းလႆႈသၢင်ႈပႃႇရမီႇဝႆႉ ဢၼ်ပဵၼ်တႃႇၼပႃႇရမီႇ။ တႃႇၼပႃႇရမီႇ ပွင်ႇဝႃႈ တၢင်းမၢၵ်ႈမီး မၢၵ်ႈမီးတၢင်းယူႇလီၼႄႇ မၢၵ်ႈမီးငိုၼ်းၶမ်းပိတ်ႉၸေးၼႄႇ မၢၵ်ႈမီးလွင်ႈတၢင်းႁၢင်ႈလီလႅပ်ႈလဝ်းၼႄႇ မၢၵ်ႈမီးလွင်ႈတၢင်းႁၵ်ႉတၢင်းပႅင်းၼႄႇ မၢၵ်ႈမီးလူတ်ႉလႃးၵႃးၶီႇ တီႈလိၼ်တီႈႁိူၼ်းတီႈယေး ပိတ်ႉၸေးၼမ်လိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၼႄႇ ၼႂ်းပၢၼ်ၵူၼ်း ယူႇၼႂ်းတႃႇၼပႃႇရမီႇတင်းသဵင်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵၢပ်ႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈမီးမႁႃႇသထေးလူင်ၵဝ်ႈၵေႃႉၶႃႈ တီႈလူလွမ်လုမ်းလႃး ၵမ်ႉထွၵ်ႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မီးၸိူဝ်ႉၸၢတ်ႈတီႈပဵၼ်ၵူၼ်းၸၢႆး ပႅတ်ႇၵေႃႉ ၼၢင်းယိင်းၼိုင်ႈၵေႃႉၶႃႈ။ မိူၼ်ၼင်ႇ မႁႃႇသထေးလူင် ထၼၼ်ႇၶျႆး၊ မႁႃႇသထေးလူင် ယတ်ႉသ၊ မႁႃႇသထေးလူင် သုမၼ၊ မႁႃႇသထေးလူင် ၶျတိသတ်ႉသ၊ မႁႃႇသထေးလူင် ဢၼႃႇထပိၼ်ႇတိၵ၊ မႁႃႇသထေးလူင် မိၼ်ႇတၵ၊ မႁႃႇသထေးလူင် ၸေႃးတိၵ၊ မႁႃႇသထေးလူင် သုမင်ႇၵလႃႇ၊ ယဝ်ႉၵေႃႈ မႁႃႇသထေး တီႈပဵၼ်ၼၢင်းယိင်းၵေႃႈ ၼၢင်းဝိသႃၶႃႇ တီႈပဵၼ်ဢုပႃႇသိၵႃႇ လူလွမ်လုမ်းလႃး ၵမ်ႉထွၵ်ႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁဵတ်းႁႂ်ႈသႃႇသၼႃႇ လႆႈႁိူဝ်ႈႁိူင်းပိူင်သႂ်မႃး တေႃႇပေႃးထိုင် 2566 ဝႃႇ 2566 ပီ ပဵၼ်သႃႇသၼႃႇတီႈလီပၼ်တၢင်းၶိုၼ်ႈယႂ်ႇ ႁႂ်ႈၵူၼ်းလႆႈသၢင်ႈပႃႇရမီႇၼႂ်းပၢၼ်ၵူၼ်း။ ဢၼ်ၼႆႉၵေႃႈ ၸေႇတၼႃႇၵေႃႈ ၽိူၵ်ႇၸိုၼ်ႈၶၢဝ်သႂ် မိူၼ်ၼင်ႇၵၼ်ၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၼင်ႇႁိုဝ် ပၢၼ်ၵူၼ်းတေလႆႈသၢင်ႈပႃႇရမီႇ ႁဵတ်းႁၢင်ႈသၢင်ႈပွင်ဝႆႉသေလႄႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁဝ်းပဵၼ်ပေႃးၵိူတ်ႇမႃးပဵၼ်ၵူၼ်းမုၼ်းပဵၼ်ႁၢင်ႈ ၼင်ႇႁိုဝ်ႁဝ်းၶႃႈ တေတဵမ်ထူၼ်ႈၸေးၸုင်ႇ လွင်ႈတၢင်းႁၢင်ႈလီလႅပ်ႈလဝ်း ပိတ်ႉၸေးငိုၼ်းၶမ်း ၼမ်လိူင်ႇဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ တေလႆႈသၢင်ႈပႃႇရမီႇဝႆႉ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တေဢဝ်ဝၼ်းမိူဝ်ႈၼႆႉၵႂႃႇ ဢဝ်ၵႂႃႇႁူမ်ႈႁွမ်းပွင်လႆႈ ဝုတ်ႉထုငိုၼ်း ၼမ်ၼမ်ဢေႇဢေႇ ၵမ်ၸေႇတၼႃႇပဵၼ်လႆႈ ဢဝ်သႂ်ႇၼႂ်းထူင်ၼႂ်းထွင် ၼႂ်းထူင်ၸႃႇဢဵၵ်ႇ ပိၵ်ႉႁႂ်ႈလီလီသေလႄႈ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် သူးတွင်းတိူင်ႇၼႃႈၶဵင်ႇၽြႃး ၽိတ်ႈပၢင်းၵႂႃႇဝႆႉ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈ။ ဢမ်ႇဝႃႈ မိူင်းထႆးလႄႈ မိူင်းတႆး ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ ၶၢဝ်းပေႃးၸေးလေး တေလႆႈလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ဝဵင်းၵဵင်းမႆႇ ၼႂ်းဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ်လႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈလႆႈၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ တၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းဝၢၼ်ႈမႃႉ လွႆတီႈၸႃႉၸိူဝ်းၼႆႉ ၵူႈမႃးၼႂ်းဝဵင်းလမ်းပုၼ်းၼေႃႈ ၶွင်မီးၵႃႇထႃႇ ၶွင်မီးဢၸရိယ ၸုၵ်းမုၼ်းပဝ်ႇၵႃႇထႃႇသၢင်ႈၸႂ်ယဝ်ႉ ၸွင်ႇၵေႃႈလႆႈၽိတ်ႈပၢင်း ၶွင်တႄႉတႄႉၵႂႃႇဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇၵၼ် တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ၵႂႃႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးတႅမ်ႈပဵၼ်လိၵ်ႈထႆးၵေႃႈ လၢတ်ႈပႃးဝႃႈ ထိုင်ပေႃႈၸေးလေးပၢၼ်ၵဝ်ႇပႃး ဢမ်ႇၼၼ်ၵေႃႈ မွၵ်ႇလၢတ်ႈပၼ်ပႃး သမ်ႉၶႅၼ်းလီၶႃႈ။ ႁဝ်းၶႃႈထွမ်ႇတၢင်းႁူင်းပွႆႇသဵင် ႁဝ်းၶႃႈထွမ်ႇလႅင်းၼၼ်ႉဢေႃႈ လႅင်းၼႆႉဢေႃႈ ၶိင်ႇၼၼ်ႉဢေႃႈ ၶိင်ႇၼႆႉဢေႃႈ ႁဝ်းၶႃႈထွမ်ႇတၢင်းၼႃႈၾဵတ်ႉပုၵ်ႉဢေႃႈ ႁဝ်းၶႃႈထွမ်ႇတၢင်းၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇဢေႃႈ ႁဝ်းၶႃႈထွမ်ႇယိၼ်းတၢင်းယူႇထုပ်ႉပၢၼ်ၵဝ်ႇဢေႃႈ သမ်ႉတေပဵၼ်ပုၼ်ႈၽွၼ်းလီၼႃႇၶႃႈ။ ပေႃးၶႃႈႁဝ်းလႆႈမႃးသႃႇထု ဢၼုမေႃးတၼႃႇ လူႁေႃး ၽတ်ႉႁေႃး မဵတ်ႉတႃႇမင်ႇၵလႃႇ ပၼ်ၼႃႇမၸိုဝ်ႈသဵင်ယဝ်ႉ ပီႈၼွင်ႉႁဝ်းၶႃႈ တေၸဵဝ်းလႆႈထွမ်ႇယိၼ်းသေလႄႈ ၵူၼ်းၵူႈဝၢၼ်ႈၵူႈမိူင်း တေလႆႈယွၼ်းသႃႇထု ဢၼုမေႃးတၼႃႇၸွမ်းၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈႁိူၼ်းမႄႈထဝ်ႈၸၼ် ႁိူၼ်းမႄႈထဝ်ႈၸၼ် ႁိူၼ်းမႄႈထဝ်ႈမူဝ်ၸၼ်ၶႃႈ။ ယူႇတီႈတၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမ်ႇမႃး ၼႄၸပ်းလႅၼ်လိၼ်ၵဵင်းလၢဝ် မႄႈတႅင်ၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ႁဝ်းၺႃးၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးၾႆးလႅင်ၽႅပ်ႉမႅပ်ႉ တီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႉ တီႈဝၢၼ်ႈၵျေႃႇလႄးၼၼ်ႉ ၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ တၢင်းၸႆးပရႃးၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပၢႆပေႃး ၸိူဝ်းၸႃႉမီးလုၵ်ႈမီးလၢင်း မီးလုၵ်ႈမီးလၢၼ်ၶႃႈ ၶဝ်ယူႇယၢၼ်ၵႆၼႃႇၼႄႇ ၸႃႉၸိူဝ်းၼႆႉ ဢမ်ႇမီးၽွင်းယၢမ်းလႆႈၵႂႃႇၵၢၼ်ၵႂႃႇၵျွင်း ဢမ်ႇမီးၽွင်းယၢမ်းလႆႈပွင်ၵၢၼ်လီၵွင်းမုၵ်ႉၵုသူဝ်ႇ ဢမ်ႇမီးၽွင်းယၢမ်းလႆႈသၢင်ႈပႃႇရမီႇၼႂ်းပၢၼ်ၵူၼ်း ပဵၼ်ပေႃႈၵူၼ်းမႄႈၵူၼ်းၵေႃႈ ယႃႇပေလိုမ်းၶႃႈ။ ၶဝ်ယူႇယၢၼ်ၵႆ ယူႇၼႂ်းၼမ်ႉပၢင်ႇလၢႆႇဝႃႇ တၢင်ႇဝၢၼ်ႈတၢင်ႇမိူင်း ယူႇယၢၼ်ၵႆ တီႈႁဝ်းတေပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၼင်ႇႁိုဝ်ၶဝ်တေလႆႈမီးၽွင်းယၢမ်း သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း တႃႇတီႈတေတီႈၽဵဝ်ႈသဵၼ်ႈတၢင်း တီႈႁဝ်းယူႇၵႂႃႇၵိၼ်ၵႂႃႇ ႁဵတ်းဢၢင်ႈသၢင်ႈပွင်ၵႂႃႇ ပႃႇရမီႇၸႃႉၸိူဝ်းၼႆႉ တေလႆႈထွင်ႇပိူင်ပၼ် ၼမ်ႉၵၢမ်ႇၶဵဝ်ႈၸတႃႇ ၽူႈတီႈမီးဝႃႇသၼႃႇ လႆႈတႅမ်ႈၼႃႇမၸိုဝ်ႈသဵင် မႃးႁူမ်ႈႁွမ်းပွင် ၼႂ်းပၢင်ပွႆး လူႇတူၼ်ႈငိုၼ်းလႄႈ ပၢင်ပွႆး လူႇသၢင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉၸေႇ တွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ၼႂ်းလိူၼ်ႁူၺ်ႇတေမႃး လိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပေႃးၸိူင်ႉၼင်ႇၼၼ် ၸႆးပရႃးၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵေႃႈယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၸတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉပေႃႈ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ။ မိူဝ်ႈၼႆႉလူး ႁဵတ်းဢီႈသင်တေလီဢေႃႈ။ လႆႈၶႃႈၼေႃႈ။ ထွမ်ႇယိၼ်းၵႂၢမ်းၸွမ်းၵၼ်ထႅင်ႈပုၵ်ႈၼိုင်ႈၶႃႈ ၶွင်ၸၢႆးငဝ်းလိူၼ် ပီႈၼွင်ႉႁဝ်းၶႃႈၼေႃႈ။ ပၢင်တေႃႇပၢင်လွင်ႈ ပဵၼ်ၼင်ႇႁိုဝ်ၶႃႈ ပိူၼ်ႈၼွင်ႉတႃႇမႆႈၸႂ်ၸွမ်း လုၵ်ႈလၢၼ်ပီႈၼွင်ႉတႆး ပေႃးတၢၼ်ႇလႂ် ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပဵၼ်ပၢင်ပွႆးမူၼ်ႈပွႆးၵျေႃႇ ပိူၼ်ႈၵေႃႈပိူၼ်ႈလွင်း မွင်ယႃႈတူပ်ႇၼႃႇ ပႃးငိုၼ်းမိူဝ်းၵႂႃႇ ႁႃလွင်ႈၶၢႆၵိၼ် ၵဝ်ႁတ်းမၼ်းလမ်ၶိုၼ်ႈၼႃႇ ပိူၼ်ႈၵေႃႈပိူၼ်ႈလွင်း ႁဵတ်းၼွင်ႉမွင်ၵဝ် ဢဝ်ၵမ်ႁူၵႂႃႇ ပိူၼ်ႈၵမ်ဢဝ်ယႃႈ တႃလမ်ႁၼ်ငိုၼ်းလီၼႂ်းထူင် ၸႂ်မွင်းငိုၼ်းပိူၼ်ႈလီၼႂ်းထူင် ထူင်ၸုပ်ႈဢွၵ်ႇပၢၵ်ႇဝႃႈ မၢၵ်ႇတႅဝ်ႇလၵ်ႉသၵ်းၵိၼ်မူတ်း ပႆႇၵိၼ်သမ်ႉပေႃးမူတ်း ပႆႇသုၵ်းသမ်ႉပေႃးယွမ်း ၸွမ်းၵွပ်ႈပုပ်ႉမၼ်းဝႃႈ လႆႈမႃးၽၢႆႇၼႂ်း သမ်ႇၺႃႇ ယွပ်ႇပႃးတၢင်းၽၢၼ် မႄႈၸွၵ်းလႄႈတင်ႈ ဢၼ်လီသေၼႆႉ ဢမ်ႇမီးသင် မၢင်ဢဝ်ငိုၼ်းမူတ်းၵႂႃႇ တႃႇသိုဝ်ႉၶဝ်ႈသၢၼ်မိူဝ်း ၸူးလုၵ်ႈမေးၵေႃႈ ဢေႃႈ ဝူၼ်ႉယၢပ်ႇယဝ်ႉ တႃႇတေၵိၼ်ၶဝ်ႈမိူဝ်ႈယၢမ်းလႂ် တေၸႂ်ဝႆႉတၢမ်းၶမ်ႈ ၶဝ်သမ်ႉလွင်ႈလႄႈၵေႃႈ ဢဝ်ၵူႈဝၼ်းပၢၼ် ဢမ်ႇပၢၼ်တွၼ်ႈမီးလႂ်။ ပဵၼ်ပၢင်ပွႆးမူၼ်ႈပွႆးၵျေႃႇ ပိူၼ်ႈၵေႃႈပိူၼ်ႈလွင်း မွင်ယႃႈတူပ်ႇၼႃႇ ပႃးငိုၼ်းမိူဝ်းၵႂႃႇ ႁႃလွင်ႈၶၢႆၵိၼ် ၵဝ်ႁတ်းမၼ်းလမ်ၶိုၼ်ႈၼႃႇ ပိူၼ်ႈၵေႃႈပိူၼ်ႈလွင်း ႁဵတ်းၶွင်မွင်ၵဝ်ႇ ၶဝ်ၵမ်ႁူၵႂႃႇ ပိူၼ်ႈၵမ်ၶဝ် ပိူၼ်ႈလီၼႂ်းထူင် ထူင်ၸုပ်ႈဢွၵ်ႇပၢၵ်ႇဝႃႈ မၢၵ်ႇတႅဝ်ႇလၵ်ႉသၵ်းၵိၼ်မူတ်း ပႆႇၵိၼ်သမ်ႉပေႃးမူတ်း ပႆႇသုၵ်းသမ်ႉပေႃးယွမ်း ၸွမ်းၵွပ်ႈပုပ်ႉမၼ်းဝႃႈ လႆႈမႃးၽၢႆႇၼႂ်း သမ်ႇၺႃႇ ယွပ်ႇမႃးတၢင်းၽၢၼ် မႄႈၸွၵ်းလႄႈတင်ႈ ဢၼ်လီသေၼႆႉ ဢမ်ႇမီးသင် မၢင်ဢဝ်ငိုၼ်းမူတ်းၵႂႃႇ တႃႇသိုဝ်ႉၶဝ်ႈသၢၼ်မိူဝ်း ၸူးလုၵ်ႈမေးၵေႃႈ ဢေႃႈ ဝူၼ်ႉယၢပ်ႇယဝ်ႉ တႃႇတေၵိၼ်ၶဝ်ႈမိူဝ်ႈယၢမ်းလႂ် တေၸႂ်ဝႆႉတၢမ်းၶမ်ႈ ၶဝ်သမ်ႉလွင်ႈလႄႈတေႃႇ ဢဝ်ၵူႈဝၼ်းပၢၼ် ဢမ်ႇပၢၼ်တွၼ်ႈမီးလႂ်။ ဢေႃႈၶႃႈ ၸူမ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ မၢၵ်ႇႁူဝ်ၸႂ်တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃးထွမ်ႇငိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လႆႈသျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ၵုသူဝ်ႇၵျူဝ်းမျႃး မျႃးႁႂ်ႈၵျႃႉၼႂ်းပၢၼ်ၵူၼ်း ႁႂ်ႈလႆႈသိူဝ်းလူၼ်ႉမူၼ်ႈပျေႃႇ တေႃႇၼႆႉၵႂႃႇ ဝၼ်းတၢင်းမိူဝ်းၼႃႈ တဵမ်ထူၼ်ႈၸေးၸုင်တၢင်းယူႇလီ မၢၵ်ႈမီးပိတ်ႉၸေးငိုၼ်းၶမ်း မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ် တူဝ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉၵဵင်းလၢဝ် မိူင်းငၢႆး ပီႈၼွင်ႉၼႃးဝၢႆ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈတႃႇၼပႃႇရမီႇ ၸွမ်းၵၼ်လႆႈ တီႈၼႂ်းဝဵင်းမိူင်းငၢႆး။ ပေႃးလုၵ်ႉၵဵင်းလၢဝ်း ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵုၼ်ႇၵိုၼ်း ၼႃႈသႅင်ႇသိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း ၸိုဝ်ႈဝႃႈ သႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉၶႃႈ။ ၵဵင်းလၢဝ်မိူင်းငၢႆး ပီႈၼွင်ႉတၢင်းၵဵင်းလၢဝ် တၢင်းထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၼႃႇ ပီႈၼွင်ႉႁဝ်းၶႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပဵၵ်ႉၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်းၶႃႈ။ ပေႃးယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈတႃႇၼပႃႇရမီႇ ၼႂ်းပၢၼ်ၵူၼ်းၸွမ်းၵၼ်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ၵူၺ်းၼႃႇ ပီႈၼွင်ႉတၢင်းဝဵင်းႁႅင်ၶႃႈၼေႃႈ ၼႂ်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇၶႃႈ။ ယဝ်ႉၵေႃႈ တၢင်းမိူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင်ၼၼ်ႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ ဢႃးၵူဝ်းၵႂႃႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ မီးတီႈၼၼ်ႈတီႈလဵဝ်ၵူၺ်းၼေႃႈ သႅင်ႇတီႈၼၼ်ႈတီႈၼႆႈ ႁိူၼ်းၼၼ်ႉႁိူၼ်းၼႆႉ ဢမ်ႇၸႂ်ႈလႃးလႃး ပုၵ်ႈၸေႃႇၶွင်တႄႉတႄႉ ႁူမ်ႈႁွမ်းပွင်ဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်ၵေႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းၽွင်းယၢမ်းလိူၼ် 8 မႂ်ႇပထမ ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းပုၵ်ႉတေႃႇႁူး ဝၼ်းပုတ်ႉတီႈ 21 ဝၼ်းသွၵ်ႉၵျႃႉ ဝၼ်းသုၵ်းတီႈ 23 ဝၼ်းၸၼီႇ ဝၼ်းသဝ်တီႈ 24 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 25 ဝၼ်းပုၵ်ႉတေႃႇႁူး ဝၼ်းပုတ်ႉတီႈ 28 ဝၼ်းသွၵ်ႉၵျႃႉ ဝၼ်းသုၵ်းတီႈ 30 ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပေႃႈလဵင်ႉမႄႈလဵင်ႉ တေသႂ်ႇၽုၼ်ႇသႂ်ႇပုၺ်သူၼ်မွၵ်ႇ တေၸႃႉၽုၵ်ႇသွမ်ႈဢဝ်မွၵ်ႇဢဝ်လူင်ႇ ပဵၼ်ဝၼ်းပုၵ်ႉတေႃႇႁူး ဝၼ်းပုတ်ႉတီႈ 21 ဝၼ်းပုတ်ႉတီႈ 28 လဵဝ်လဵဝ် ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ။ တႃႇဝုၼ်ႇပုၼ်ႈၽွၼ်း တႃႇတီႈတေဢဝ်လုၵ်းဢဝ်ႁူၺ်ႇ သႂ်ႇၽုၼ်ႇသႂ်ႇပုၺ် တေၽုၵ်ႇတေသွမ်ႈ ပဵၼ်ဝၼ်းသွၵ်ႉၵျႃႉ ဝၼ်းသုၵ်းတီႈ 23 ဝၼ်းသွၵ်ႉၵျႃႉ ဝၼ်းသုၵ်းတီႈ 30 ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ တႃႇတီႈတေဢဝ်ႁၢၵ်ႈဢဝ်ႁူဝ် ထူဝ်ႇလိၼ် ၶိင် ဢႃႇလူး တီႈႁူဝ်ယူႇၼႂ်းလိၼ်ၼၼ်ႉၵေႃႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 25 ၶႅမ်ႉလီၼႃႇၶႃႈ။ တႃႇၽုၵ်ႇတႃႇသွမ်ႈ ၶၢဝ်းႁိုဝ်ႈၶၢဝ်းၽူၼ် မိူဝ်ႈလဵဝ်ပဵၼ်လိူၼ် 8 မႂ်ႇပထမ ပီၼႆႉ ပဵၼ်ပီဝႃႇ ထၢပ်ႈလိူၼ် 8 သွင်ႁူၺ်ႇ တေၶဝ်ႈဝႃႇၵေႃႈ တုတိယဝႃႇ တေၶဝ်ႈဝႃႇ လိူၼ် 8 မူၼ်း ႁူၺ်ႇတီႈ 2 ၶႃႈ။ မိူဝ်ႈလဵဝ် လိူၼ်လၢဝ် မိူင်းတႆးလႄႈမိူင်းထႆး ၽဵင်ႇပဵင်းၸႄႈၸုင်ၵၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေဢဝ်ၾႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢဝ်ၾႆးၸပ်းတဵၼ်းတႆႈလႆႈ ပုၵ်ႉတေႃႇႁူးတီႈ 21 သွၵ်ႉၵျႃႉတီႈ 23 ၸၼီႇ ဝၼ်းသဝ်တီႈ 24 တၼင်းၼူၺ်ႇ ဝၼ်းတိတ်ႉတီႈ 25 ပုၵ်ႉတေႃႇႁူး ဝၼ်းပုတ်ႉတီႈ 28 သွၵ်ႉၵျႃႉ ဝၼ်းသုၵ်းတီႈ 30 ဝၼ်းၼၼ်ႉ ၵဵဝ်ႇလူၺ်ႈလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၸိူဝ်ႉၸႃႉဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပုၵ်ႈၸေႃႇၵူဝ်းၵႂၢႆႇတႆႈမႃးတႃႇသေႇ ဢလိူၵ်ႈဢလႄႇ လႆႈၸူၵ်ႈလႆႈလၢပ်ႈမႃး ႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉမႃးတႃႇသေႇ ဢဝ်တႆႈဝၼ်းၼၼ်ႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းသွၵ်ႉၵျႃႉ ဝၼ်းသုၵ်းတီႈ 30 ၼၼ်ႉၼေႃႈ။ ယဝ်ႉၵေႃႈ လိူၼ် 8 ပထမ တေၵႂႃႇမႂ်ႇ တေၵႂႃႇမူၼ်း တေၵႂႃႇမႂ်ႇ 15 ၶမ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းၼၼ်ႉတေပဵၼ်လိူၼ် 8 မႂ်ႇ 15 ၶမ်ႈ လိူၼ် 8 မူၼ်း ပထမ ဝၼ်းၼၼ်ႉၵေႃႈ ဝၼ်းလီဝၼ်းၵျႃႉ တႃႇတီႈတေၾႆးၸပ်းတဵၼ်းတႆႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႄႈ တႃႇတီႈတေၽိတ်ႈပၢင်းမဵတ်ႉ ပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပၢင်းၶိုၼ်ႈၵူဝ်းၵႂၢႆႇ ၵေႃႉတီႈလႆႈၵူဝ်းၵႂၢႆႇ တေလႅၵ်ႈလၢႆႈၽိူၼ် ပိၼ်ႇလၢႆႈၽိူၼ်ႁႃႈၽိူၼ်ပႅတ်ႇ ၵေႃႈၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵူဝ်ႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႉ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီ တီႈၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ တၢင်းမႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ တႃႇၼပႃႇရမီႇ တီႈၽဵဝ်ႈသဵၼ်ႈတၢင်း ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း လႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႇ လႆႈပဵၼ်ၸဝ်ႈတႃႇၼ လႆႈလူႇတဵၼ်းၶဝ်ႈဝႃႇ တႃႇတေတေထွင်ပိူင်း ၵႃႇယ ဝၸီႇ မၼေႃးၵမ်ႇ တင်းယိင်းလႄႈၸၢႆး ၸၢႆးလႄႈယိင်း ၵွပ်ႈပိူဝ်ႈဝႃႈ တဵၼ်းတီႈလူႇၼႂ်းဝႃႇ သင်ႇၶႃႇရႁၢၼ်း တေလႆႈဢဝ်ထွင်ပိူင်း ထမ်ႇမတြႃး ၵဵဝ်ႇၸႃး ႁဵၼ်းလိၵ်ႈႁဵၼ်းလၢႆးသေလႄႈ ႁေႃးပၼ်ၸဝ်ႈတႃႇၼ ၸဝ်ႈတၵႃႇ တီႈမႃးၵၢၼ်မႃးၵျွင်း ပဵၼ်ပုၼ်ႈၽွၼ်းလီတေႃႇၵေႃႉ တီႈလႆႈပဵၼ်ၸဝ်ႈတႃႇၼၸွမ်းၵၼ်။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆၵေႃႈ ၵႂႃႇႁူမ်ႈႁွမ်းပွင်လႄႈ ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ တေယူႇၽၢႆႇၶႂႃမိုဝ်း ၽၢႆႇလဵဝ်ၵၼ် တၢင်းၼွင်ၼမ်ႉ ၸပ်းတၢင်းလူင်မႄႈၸၼ် ၵဵင်းသႅၼ်ၼႆႉၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ၶႃႈ ႁူမ်ႈႁွမ်းပွင်လႆႈ ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ် လႆႈတီႈၼၼ်ႈၶႃႈ။ ၼမ်ၼမ်ဢေႇဢေႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ပေႃးတႅမ်ႈပဵၼ်လိၵ်ႈထႆးၵေႃႈ သႂ်ႇဝႃႈ ထိုင်ပေႃႈၸေးလေးပၢၼ်ၵဝ်ႈပႃး ထွမ်ႇယိၼ်းတၢင်းလႂ်ၵေႃႈ တႅမ်ႈမႃးပႃး သမ်ႉၶႅၼ်းလီၼႃႇ ပီႈၼွင်ႉႁဝ်းၶႃႈ။ ထွမ်ႇတၢင်းႁူင်းပွႆႇသဵင် တၢင်း FM ၼႄႇ ဢမ်ႇၼၼ် ထွမ်ႇတၢင်းၼႃႈၾဵတ်ႉပုၵ်ႉၼႄႇ ထွမ်ႇတၢင်းၼႃႈဝႅပ်ႉသၢႆႉၼႄႇ ထွမ်ႇတၢင်းယူႇထုပ်ႉပၢၼ်ၵဝ်ႇၼႄႇ ၸႃႉၸိူဝ်းၼႆႉၼေႃႈ ဢၵူႈယႂ်ႇယႂ်ႇၼမ်ၼမ်ၶႃႈ။ ႁဝ်းၶႃႈတေလႆႈတွင်ႈတၵ်ႉတွင်ႈထၢမ် မဵတ်ႉတႃႇမင်ႇၵလႃႇ ႁႂ်ႈမၼ်းတူဝ်ႈထိုင်ၵႂႃႇၵူႈဝၢၼ်ႈၵူႈမိူင်း ၼင်ႇႁိုဝ်ၵူၼ်းၼႂ်းၵမ်ႇၽႃႇလေႃးၵ ၵူၼ်းလီၵူၼ်းၵျႃႉ ၵူၼ်းမိူၵ်ႈၵူၼ်းလိူင်ႇၵေႃႈယဝ်ႉ တေလႆႈပိၼ်ႇလႅၵ်ႈလၢႆႈ မၢၵ်ႇႁူဝ်ၸႂ်သေလႄႈ မႃးပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း။ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈတေၶျၢမ်းသႃႇ လိူၼ်ၼႆႉႁဵတ်းဝႆႉထႃႈ လိူၼ်တၢင်းၼႃႈ ႁဝ်းၵေႃႈတေလႆႈၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီးၶွင်ႁဝ်း။ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ၼင်ႇႁိုဝ်ႁဝ်းတဵမ်ထူၼ်ႈၸေးၸုင်ႇ ၸဵမ်မၼ်းတၢင်းႁၢင်ႈလီ လႅပ်ႈလဝ်ႈ ပိတ်ႉၸေးငိုၼ်းၶမ်း ၼမ်လိူင်ႇတွၼ်းၵၼ် ၵူႈၸဝ်ႈၵူႈပႃး။ ၸေႇတၼႃႇၵေႃႈ ၼင်ႇႁိုဝ်ႁဝ်းၶႃႈ တင်းသတ်ႉထႃး တေပႃးဢဝ်ႁဝ်းလႆႈၶိုၼ်ႈယႂ်ႇမၢၵ်ႈမီး ဢမ်ႇလႆႈၵေႃႇဝူတ်ႈၵေႃႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႈဝူတ်ႈၶၢမ်ႈၵၢမ်ႇ ႁင်းၽႂ်လႂ်ထႅင်ႈ ၼင်ႇႁိုဝ်ႁဝ်းၶႃႈတေလႆႈ ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇၼႂ်းပၢၼ်ၵူၼ်းၶႃႈ။ မိူၼ်ၼင်ႇတၢင်းၼႂ်းဝဵင်းၵဵင်းႁၢႆး ၵႂႃႇတၢင်းတူၵ်းဝဵင်းၵဵင်းႁၢႆးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်း ပုၵ်ႉၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၶႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႇၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၢင်းၵဵင်းႁၢႆး မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 20 လိူၼ်ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပဵၼ်လိူၼ် 8 မႂ်ႇပထမ လိူၼ် 8 ႁူၺ်ႇတီႈ 1 ၶိုၼ်ႈ 3 ၶမ်ႈ မႂ်ႇ 3 ၶမ်ႈ ၼႂ်းဝၼ်းမိူဝ်ႈၼႆႉ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၶႃႈ။ ပေႃးပဵၼ်လိူၼ် 8 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် ႁဵတ်းႁႅင်းႁူပ်ႉထူပ်းၺႃးဝၼ်းဢၢင်ႇၵႃႇ ဢမ်ႇဝႃႈ 8 မႂ်ႇ 8 လွင်ႈ 8 ပထမ တုတိယ လိူၼ်ႁူၺ်ႇ 1 ႁူၺ်ႇ 2 ၵေႃႈယဝ်ႉ ၼႂ်းလိူၼ် 8 ပိူၼ်ႈလႄႇၵၼ်ငိူင်ႉဝႄႈဝၼ်းဢၢင်ႇၵႃႇ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇဝႆႉမိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ။ ဝၼ်းဢၢင်ႇၵႃႇ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ငိူင်ႉဝႄႈၵၼ်ၶႃႈ။ မိူဝ်ႈၼႆႉ ပၢႆပေႃးဢမ်ႇလီတေၸႃႉသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃး ၶီႇၸၢၵ်ႈထႆၸၢၵ်ႈ ယဵပ်ႉၶူဝ်းၼႆႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ မိူဝ်ႈၼႆႉၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးပႃး ဢမ်ႇလီတႄႉၸႃႉ ႁဵတ်းမေးယႃႈ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ႇ ဢမ်ႇလီတႄႉၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ် ၶႃႈမၼ်းမူၺ်ႉလွင်ႈႁိူၼ်း ဢမ်ႇလီတႄႉၸႃႉ ပုၵ်းႁိူၼ်းမႂ်ႇ ၶၢႆႁိူၼ်းပဵၼ်လင် ဢမ်ႇလီႁဵတ်းၶႃႈၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ၵဵဝ်ႇၸႃးတေသိုဝ်ႉၵႆႇမႃးလဵင်ႉၵေႃႈ ငိူင်ႉဝႄႈၶႃႈ၊ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ ငိူင်ႉဝႄႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတႄႉၸႃႉ လူင်းၼႃႈၵၢၼ်မႂ်ႇပႃးထႅင်ႈ ငိူင်ႉဝႄႈၵၼ်ၼေႃႈ။ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ။ မိူဝ်ႈၼႆႉ မၼ်းပဵၼ်ဝၼ်းပႅတ်ႈ ပေႃးၵေႃႉလႂ်လႃႈလီႁဵတ်းၵႂႃႇ မၼ်းၵေႃႈမိူၼ်ၼင်ႇ ႁဝ်းထိုမ်ႈပႅတ်ႈလၢႆလၢႆ ဢမ်ႇမီးဢၵျူဝ်းၼမ်တွၼ်းၽွၼ်းလီ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃႇ တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၶၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ။ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၵေႃႈ ၵႂႃႇတီႈသုၵ်ႉသဝတ်း 92 ၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝုတ်ႉထု ငိုၼ်းသၢင်ႈပႃႇရမီႇ ၸွမ်းၵၼ်လႆႈ ၼမ်ၼမ်ဢေႇဢေႇ ဢဝ်ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ် ႁႄႇလူဝ်ႇ သဵင်ပေႃႈၸေးလေး ႁၢႆလၢႆၵႂႃႇ ပေႃးပဵၼ်လိူၼ်ၼေႃႈ ပေႃႈၸေးလေး ၼၼ်ႉၼႃႇ တိုၵ်ႉလႆႈထွမ်ႇယိၼ်းၸွမ်းၵၼ်။ ပေႃးၸိူင်ႉၼင်ႇၼၼ် တၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝုတ်ႉထုငိုၼ်းလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၶမ်းၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈတီႈၼၼ်ႈၶႃႈ။ မႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃၶႃႈ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်လိူၼ် လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႉ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်းၶႃႈ။ မိူဝ်ႈၽုၵ်ႈပဵၼ်ပုၵ်ႉတႁူး ဝၼ်းပုတ်ႉ တီႈ 21 ၼႂ်း 6 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ ၼႂ်းသႃႇသၼႃႇ တေပဵၼ်လိူၼ် 8 မႂ်ႇ ပထမ ၶိုၼ်ႈ 4 ၶမ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း တူင်ႇဝဵင်း ၸႄႈဝဵင်းၽူးၽဵင်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး ၵူၺ်းၼႃႇ ပုၵ်ႉတႁူး ၸၢမ်ထုင်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁႂ်ႈမီးပွႆး ဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုၵ်ႉတႁူး ပိူၼ်ႈလႄႇၵၼ်ႁဵတ်းၶႃႈ။ ၸိူဝ်ႉၶိူဝ်းတႆးႁဝ်း ပၢႆပေႃးမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၵဝ်ႈၵွင်ပႃး မႃႇသႃႇပၢင်သွမ်း ယႃႇပေလႆႈႁဵတ်းလႃးလႃး ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတႄႇၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်ၶႃႈ။ ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၼႃႈလိၼ်ၶႃႈ ဢမ်ႇလီတႄႇၸႃႉဝဵၵ်ႈယွၼ်ႉထူမ် ဝဵၵ်ႈၸွၼ်ႉထူမ်ယႃႉၼႃႈလိၼ် ၸႃႉၸိူဝ်းၼႆႉ မိူဝ်ႈၽုၵ်ႈငိူင်ႉဝႄႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မူ ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် သၢႆၶူၼ်ႁူဝ် ငိူင်ႉဝႄႈၶႃႈ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လွင်ႈတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းယဝ်ႉ မိူဝ်ႈၽုၵ်ႈၶႅမ်ႉလီၼႃႇ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ပၢႆပေႃးၸိူဝ်းၸႃႉ မီးတင်းသတ်ႉထႃႇ ဢဵၼ်ဢၢၼ်းတီႈတေပုၵ်ႈၸေႃႇၵူဝ်းၵွႆႇ တႆႈတီႈၼၢင်းၽိူၵ်ႇဢၢင်ႇၶၢဝ် ၸွမ်းဢဝ်ငိုၼ်းၶမ်းပိတ်ႉၸေးဝႃႈ တေၸႃႉပွႆႇၵူႈပွႆႇႁိမ်ဝႃႈ ဢလူဝ်း မိူဝ်ႈၽုၵ်ႈၶႅမ်ႉၼႃႇၶႃႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ၸႃႉၸိူဝ်းၼႆႉ ဢဝ်လႅမ်ၸေးၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင်ပႃးလူး ၽွၼ်းလီၽွၼ်းမျၢတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေထပ်းထႅင်ႈ ၵွင်သႂ်ႇၵွင်သႂ်ႇပၼ် ၵေႃႉတီႈလႆႈတႅမ်ႈၼႃႈမႃး ၸိုဝ်ႈသဵင်သႂ်ႇ တေလႅမ်တဵၼ်းသေလႆႈ လႆႈတႆႈမိူဝ်ႈဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶိတ်ႉတူၵ်းသႂ်ႇ ၼၢင်းပၢတ်ႈႁႃႈ ၼၢင်းပၢတ်ႈသြႃႇထႅင်ႈ ၶိင်ႇၼႃႇလီႇၶွင်မွင်း ယၢမ်းမျၢတ်ႈၶိတ်ႉတူၵ်းသႂ်ႇၼင်ႇပၢတ်ႈ သိပ်းၸိုဝ်ႈဝႃႈ ထလိထေႃးယၢမ်း ယၢမ်းပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ငိုၼ်းၶမ်းၽိတ်ႈၸေး တေလႆႈပွႆႇၵူႈပွႆႇႁိမ် ၶႂႃၶႅမ်ႉလီၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး လွင်းၽုၵ်ႇသွမ်း သႂ်ႇၽုၼ်ႇသႂ်ႇပုၺ် ဢဝ်မွၵ်ႇဢဝ်လူင် ၶႅမ်ႉလီၼႃႇၶႃႈ။ ပဵၼ်ဝၼ်းမႁႃႇသရေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ လေႃႇမုၼ်တူၼ်ၸႂ် ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈၸဝ်ႈမိူင်း ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး ပဵၼ်ဝၼ်းဢႃႇၼႃႇယႂ်ႇ တီႈၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ ၵႅတ်ႇၼဵပ်ႈတိၼ်ၼဵပ်ႈမိုဝ်းလႆႈလီ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ တေၸႃႉၵႃႉၶၢႆ ၸႃႉၸိူဝ်းၼႆႉ ဢလူဝ်ႇၶႅမ်ႉၼႃႇၶႃႈ။ ၶိင်ႇၼႃႇလီႇၵွင်မွင်း ယၢမ်းပေႉလုၵ်ႈဝၼ်းမိူဝ်ႈၽုၵ်ႈ ၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ၽွင်းယၢမ်း ၼူၵ်ႉဢွၼ်ႇပေႉၸၢင်ႈလူင် ၶိင်ႇၼၼ်ႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၽုၵ်ႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇ ၽုၵ်ႇၸေႃႇတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇၽုၵ်ႇၸေႃႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ႁူမ်ႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းၵဵင်းမႂ်ႇ ၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၶႃႈ။ တၢင်းမိူင်းတႆးၶႃႈ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉမွၵ်ႇမႆႇ ၸႃႉၸိူဝ်းၼႆႉ ႁူမ်ႁွမ်းပွင်ဝတ်ႉထုငိုၼ်း ၽုၵ်ႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလၢင်းၶိူဝ်းဢေႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင် ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်းၶႃႈ။ မိူင်းၵိုင်လၢႆးၶႃႈဢေႃႈ ယူႇၼႂ်းဝဵင်းမိူင်းၵိုင်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ၵႂႃႇၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႇ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆၶႃႈ။ ၼမ်ႉၵၢမ်ႇ ၵဵဝ်ႇၸတႃႇ ၵူၼ်းဝၼ်းဢၢင်ႇၵႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ သီလူတ်ႉလႃးၵႃး ၶီႇၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းဢၢင်ႈႁဵတ်းၽၢင် ဝၼ်းဢၢင်ႇၵႃႇ လႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉတိုၵ်းပႅၵ်ႉ ပိူၼ်ႈလႄႉၵၼ် သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃးၶႃႈ။ ဢၼ်ၼႃႈဢမ်းၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်း တူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသီလမ်ၶႃႈ။ ႁႂ်ႈမီးတၢင်းမဵတ်ႉတႃႇတြႃးတေႃႇၵၼ်ၵေႃႈ လႄႉၵၼ်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ ယဝ်ႉၵေႃႈ သီၶဵဝ်ၶႃႈ။ ၵူၼ်းဝၼ်းဢၢင်ႇၵႃႇၼေႃႈ သိုဝ်ႉလူတ်ႉလႃးၵႃးၶီႇ ပွၵ်ႉတႃႇႁူး တီႈ 21 သွၵ်ႉၵျႃႇ တီႈ 23 ၸၼေႇ တီႈ 24 တၼင်းၼူၺ်ႇ တီႈ 25 ပွၵ်ႉတႃႇႁူး တီႈ 28 သွၵ်ႉၵျႃႇ တီႈ 30 ယဝ်ႉၵေႃႈ ဝၼ်းလိူၼ် 8 မူၼ်းပထမ တၼင်းၼူၺ်ႇ ဝၼ်းတိတ်ႉ တီႈ 2 ၼႂ်း 7 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပဵၼ်ပုၼ်ႈၽွၼ်းလီၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈ ပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉၶႃႈ။ လႆႈထွမ်ႇလႆႈယိၼ်းၶႃႈ ပေႃႈၸေးလေးယဝ်ႉ ၶႅၼ်းတေႃႈၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၼႆႉ ၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႂႃႇလူင်းမႃး ၵျၢတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ်သေလႄႈ ႁႂ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်းတွၼ်း မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တွၼ်းသေၵဝ်ႇသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢၢႆႈသြႃႇၵွၼ်း ပျွင်းပႃႇထုင်ႉ ၼႂ်းထုင်ႉသမီး ပျွင်းယႃႈလမ် လိၵ်ႈသႅၼ်လႅမ် ဢွမ်ၼမ်ႉမၼ်း ၶီႈယူႇၶီႈလူမ်း ၵူၼ်းၵႂၢမ်းၼမ် ၼွၼ်းၾၼ်ႁွတ်ႈမိူဝ်း မိူင်းၼိပ်ႉပၢၼ်ႇ လိုမ်းၶူင်းၵၢင် ၵႂႃႇလႂ်ၵေႃႈ ၵွၼ်းပျွင်းလူင်။ မိူဝ်ႈၼုမ်ႇႁၢင်ႈလဝ်ႈ ပီႈပေႃႈတၼ်း ၼၢင်းသၢဝ်ၽူႈယိင်း ၼွၼ်းပေႃးၾၼ်။